မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 12 လိူၼ်ထူၼ်ႈ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝႃႈၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ႁိူဝ်းမိၼ်ႁႄႇလီႇၶွပ်ႉတႃႇ တူၵ်းၼမ်ႉ မီးၵူၼ်းလူႉသဵင်ႈသၢႆၸႂ်ၶႃႈ။ ပေႃးယဝ်ႉၵေႃႈ တေမီးပႃးတွၼ်ႈဢုပ်ႇဢူဝ်းၼႆၶႃႈၼေႃႈ တေဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃး လႄႈ ၸိူဝ်းၼၼ်ႉၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 4 ပီ 2025 တီႈပူၼ်ႉမႃးၼၼ်ႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တီႈဢမေႇရိၵၢၼ်ႇၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ ႁိူဝ်းမိၼ်ႁႄႇလီႇၶွပ်ႉတႃႇ တူၵ်းၼမ်ႉတီႈၼႂ်းမႄႈၼမ်ႉႁတ်ႉသၼ်ႇၼႆၼေႃႈ။ ပိူင်ပဵၼ်ၼႆႉတႄႉၵေႃႈ ပဵၼ်မိူဝ်ႈၽွင်းဝၢႆးဝၼ်း ဝၼ်းထီႉ 10 လိူၼ်ထူၼ်ႈထီႉ 4 ပီ 2025 တီႈပူၼ်ႉမႃးၼၼ်ႉၶႃႈ ႁဵတ်းႁႂ်ႈမုင်ႉႁေႃႁိူၼ်းၸၢဝ်းသပဵၼ်ႇ ၼႃႈႁိူၼ်းၼိုင်ႈၶႃႈၼေႃႈ လူႉသဵင်ႈသၢႆၸႂ်ၵႂႃႇ ဝႃႈၼင်ႇၼႆၶႃႈ။ ၼႂ်းၼၼ်ႉၶႃႈ ဢၼ်ပဵၼ်ပေႃႈၸဝ်ႈႁိူၼ်းၶဝ်ၼၼ်ႉ ၸိုဝ်ႈႁွင်ႉဝႃႈ ဢႃႇၵူႇသတိၼ်ႇၼႆၶႃႈဢေႃႈ ပဵၼ်ၽူႈပွင်ၵၢၼ်လူင်ၶွမ်ႇပၼီႇၶႃႈၼေႃႈ တေလႆႈဝႃႈပဵၼ်ၽူႈတူင်ႉၼိုင်ႁဵတ်းၵၢၼ်ပၢႆးမၢၵ်ႈမီး ၸၼ်ႉလုၵ်ႈလုမ်ႈၾႃႉၼႆၶႃႈ။ ပေႃးယဝ်ႉၵေႃႈ မႄႈၼၢင်းဢိၵ်ႇပႃးထႅင်ႈ လုၵ်ႈသၢမ်ၵေႃႉ ဝႃႈၼင်ႇၼႆၶႃႈ။ ၼႂ်းဝၼ်းၼၼ်ႉၼႆၶႃႈၼေႃႈ ၼႃႈႁေႃတေႃႇႁိူၼ်းၶဝ်ၼႆၶႃႈ ၵေႃႈလုၵ်ႉမႃးတီႈမိူင်းပႃႇသေႇလူဝ်ႇၼႃႇ ၸိုင်ႈမိူင်းသပဵၼ်ႇ ယဝ်ႉၵေႃႈ မႃးဢႅဝ်ႇတီႈၼိဝ်းယွၵ်ႉၶႃႈၼေႃႈ။ ပေႃးဝႃႈမႃးထိုင်တီႈၼိဝ်းယွၵ်ႉ ၽွင်းတွၼ်ႈၵၢင်ၼႂ်ၸိူဝ်းၼႆႉၶႃႈၵေႃႈၼေႃႈ တွၼ်ႈဝၢႆးဝၼ်းၸိူဝ်းၼႆႉ ၶဝ်ၵေႃႈၵႂႃႇဢႅဝ်ႇတီႈၼႆႈသေလႄႈ ၵႂႃႇၶီႇႁိူဝ်းမိၼ်ႁႄႇလီႇၶွပ်ႉတႃႇ ပိူဝ်ႈတႃႇတူၺ်းဝိဝ်း တူၺ်းတၢင်းႁၢင်ႈလီ တီႈဝဵင်းလူင်ၼိဝ်းယွၵ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ပေႃးဝႃႈ ထိုင်မႃးၶၢဝ်းယၢမ်းဝၢႆးဝၼ်း မွၵ်ႈ 3 မူင်းပၢႆၶႃႈၼေႃႈ ၵေႃႈႁိူဝ်းမိၼ်ၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽေးၵိုင်ႉၵၢင်ႉၶႃႈၼေႃႈ တူၵ်းလူင်းၵႂႃႇၼႂ်းမႄႈၼမ်ႉႁတ်ႉသၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈၼႆႉ ၵူၼ်းၼႂ်းပိုၼ်ႉတီႈ ဢၼ်ပိူၼ်ႈႁၼ်ၶႃႈၼေႃႈ ၵူၼ်းႁၼ်တႂ်ႈၼႃႈတႂ်ႈတႃၵေႃႈလၢတ်ႈဝႃႈ ၶဝ်ႁၼ်ဢၼ်ပဵၼ်ပိၵ်ႇၶွင်ႁိူဝ်းမိၼ်ႁႄႇလီႇၶွပ်ႉတႃႇၼႆႉ လုတ်းဢွၵ်ႇမႃး။ ပေႃးဝႃႈပိၵ်ႇမၼ်းလုတ်းဢွၵ်ႇမႃးယဝ်ႉၵေႃႈ ႁိူဝ်းမိၼ်ၼႆႉၵေႃႈ တူၵ်းလူင်းၵႂႃႇၼႂ်းၼမ်ႉၼၼ်ႉၵမ်းလဵဝ်ၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်ၵေႃႈ ႁိမ်ၼႅတ်ႈၸွႆႈထႅမ်ၶႃႈၼေႃႈ ႁူပ်ႉထူပ်းႁၼ်ၵူၼ်းဢၼ်လူႉသဵင်ႈသၢႆၸႂ်တီႈၼၼ်ႈၵမ်းလဵဝ်ၼႆႉ သီႇၵေႃႉ ဢၼ်ၵႂႃႇလူႉသဵင်ႈသၢႆၸႂ်တီႈႁူင်းယႃၼၼ်ႉ ထႅင်ႈသွင်ၵေႃႉ ႁဵတ်းၼႆၶႃႈဢေႃႈ။ ၵူၼ်းႁေႃႈႁိူဝ်းမိၼ်ပဵၼ်ၽႂ်ၸိုဝ်ႈဝႃႈႁိုဝ်ၼႆတႄႉၵေႃႈ ဢမ်ႇပႆႇႁူႉၶႃႈ။ လွင်ႈတၢင်းတီႈဢၼ်ႁိူဝ်းမိၼ်တူၵ်းပွၵ်ႈၵမ်းၼႆႉ ပဵၼ်ယွၼ်ႉပိူဝ်ႈသင်ၼႆၵေႃႈ ဢမ်ႇပႆႇႁူႉမိူၼ်ၵၼ်။ ၸဝ်ႈၼႃႈတီႈၶဝ် တိုၵ်ႉၵူတ်ႇထတ်းတူၺ်းယူႇ ဝႃႈၼင်ႇၼႆၶႃႈ။ ၸွမ်းၼင်ႇၽူႈသိုဝ်ႇၶၢဝ်ႇၶဝ်ၶႃႈၼေႃႈ တူၺ်းပိုၼ်းၵႅပ်ႈၶႃႈၼေႃႈ မုင်ႉႁေႃႁိူၼ်းၼႆႉၼႆၶႃႈ ၵေႃႈလႆႈႁူႉဝႃႈ ဢၼ်ပဵၼ်ပေႃႈၸဝ်ႈႁိူၼ်းၼၼ်ႉၶႃႈၼႃႇ ပဵၼ်ၵူၼ်းတီႈမီးတူဝ်ထူပ်း ပဵၼ်ၵူၼ်းတီႈတူင်ႉၼိုင်ႁဵတ်းသၢင်ႈ ၵဵဝ်ႇၵပ်းလူၺ်ႈလွင်ႈပၢႆးမၢၵ်ႈမီး ၸၼ်ႉလုၵ်ႈလုမ်ႈၾႃႉၼႆၶႃႈ။ မီးတူဝ်ထူပ်းၵဵဝ်ႇၵပ်းလူၺ်ႈလွင်ႈၼႆႉမႃး ၶၢဝ်းတၢင်းႁိုင် 25 ပီ ယၢမ်ႈႁဵတ်းၵၢၼ်တီႈမိူင်းဢမေႇရိၵႃႇ ဢမေႇရိၵႃႇၸၢၼ်း သပဵၼ်ႇ ၵျႃႇမၼီႇ ၸိူဝ်းၼႆႉၼႆၶႃႈ။ ယဝ်ႉၵေႃႈ တိုၵ်ႉလႆႈႁပ်ႉတၼ်းႁဵင်း ဢၼ်ပဵၼ်ၸဝ်ႈၼႃႈတီႈၽူႈပွင်ၵၢၼ်လူင် ၶွမ်ႇပၼီႇ သီႇမႅၼ်ႇၼႆၶႃႈၼေႃႈ တီႈသပဵၼ်ႇ မိူဝ်ႈပၢႆပီ 2022 တီႈပူၼ်ႉမႃးသေလႄႈၼႆ ယင်းလႆႈႁပ်ႉတၼ်းႁဵင်းတမ်ႇၼႅင်ႇ ၽူႈပွင်ၵၢၼ်လူင် CEO ၸၼ်ႉလုၵ်ႈၶွင်ၾၢႆႇၶူင်းသၢင်ႈပိုၼ်ႉထၢၼ် ၶွင်ၶွမ်ႇပၼီႇ သီႇမႅၼ်ႇ မူဝ်ႇပီႇလီႇတီႇ ထႅင်ႈလူးၵွၼ်ႇၼႆၶႃႈၼေႃႈ တင်ႈတႄႇမိူဝ်ႈပၢႆလိူၼ်ထူၼ်ႈထီႉ 10 တီႈပူၼ်ႉမႃးၼၼ်ႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ သပရိင်းၼိဝ်း ဢွၵ်ႇဝႆႉၼႆၶႃႈၼေႃႈ။ ၵေႃႈပဵၼ်ဢၼ်မွင်ၸႂ်ၸွမ်းၼႆၶႃႈ။ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်ၶႃႈၼေႃႈ ဝႃႈ ၽေးၵိုင်ႉၵၢင်ႉဢၼ်ဝႃႈၼႆႉ ဢမ်ႇႁူႉလႆႈတၢင်းၼႃႈၶႃႈၼေႃႈ။ ဢေႃႈၶႃႈ ၸိူဝ်းၶဝ်ၼႆႉ ဢၼ်တႄႉမၼ်း ၶဝ်ၵေႃႈမႃးလႄႇမႃးဢႅဝ်ႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ မႃးၺႃးၽေးၵိုင်ႉၵၢင်ႉ တေလႆႈဝႃႈ ၽေးၵိုင်ႉၵၢင်ႉတၢင်းၵၢင်ႁၢဝ်ၵႂႃႇၸိူင်ႉၼႆ ႁဵတ်းၼႆၶႃႈ။ ၵမ်းၼႆႉၶႃႈ တေၶႂ်ႈယွၼ်းၶႆႈၼႄပီႈၼွင်ႉႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။ ပိုၼ်ႉတီႈတီႈၼၼ်ႈၼၼ်ႉ မၼ်းပဵၼ်ၸိူင်ႉႁိုဝ်ၼႆ ဢမ်ႇၸႂ်ႈၶႃႈ။ ဢေႃႈ ပိုၼ်ႉတီႈတီႈၼၼ်ႈၵေႃႈ တေလႆႈဝႃႈပဵၼ်တီႈၸိုဝ်ႈသဵင်ယႂ်ႇလိုဝ်းလင်ၶႃႈၼေႃႈ။ ပေႃးဝႃႈၽႂ်လႂ်တီႈႁွတ်ႈထိုင်မႃးတီႈၼိဝ်းယွၵ်ႉၼႆၸိုင် ပိူၼ်ႈၵေႃႈတေဢွၼ်ၵၼ်ၵႂႃႇလႄႇၵႂႃႇဢႅဝ်ႇတီႈၼၼ်ႈၼႆၶႃႈဢေႃႈ။ ပေႃးဝႃႈၵႂႃႇထိုင်တီႈၼၼ်ႈယဝ်ႉ မၼ်းတေမီးလၢႆမဵဝ်းၶႃႈ။ မၢင်ၸိူဝ်းၵေႃႈတေၶီႇႁိူဝ်းၶႃႈၼေႃႈ။ တေမီးႁိူဝ်းဢၼ်လူင်ပွင်ၸိုင်ႈပိူၼ်ႈမီးဝႆႉပၼ် လုၵ်ႉတီႈၾင်ႇမႅၼ်ႇႁႅတ်ႉတၼ်ႇၶႃႈၼေႃႈ။ ယဝ်ႉၵေႃႈၵႂႃႇထႅင်ႈၾင်ႇၼိုင်ႈၶႃႈၼေႃႈ။ ၵႂႃႇလႄႇၵႂႃႇဢႅဝ်ႇၵႂႃႇတူၺ်းၼႆ ဢၼ်ၼႆႉဢမ်ႇလႆႈသဵင်ႈငိုၼ်းၶႃႈၼႃႇ။ မၼ်းတေမီးႁိူဝ်းသီသူမ်ႈ သီလိူင်မၢၵ်ႇၸွၵ်းၼေႃႈ။ ယဝ်ႉၵေႃႈ သွင်ၸိူဝ်းၼင်ႇဝႃႈ ႁဝ်းၶႃႈၶႂ်ႈၵႂႃႇတူၺ်း ဢၼ်ပဵၼ်ၵူၼ်းယိပ်းၾႆး ဢၼ်ၼႂ်းၾၢင်ႁၢင်ႈမိူင်းဢမေႇရိၵႃႇၼႆႉၵေႃႈ ပိူၼ်ႈတေမီးႁိူဝ်းပၼ်။ ယဝ်ႉၵေႃႈ ၶၼ်မၼ်းၵေႃႈ ဢၼ်မၼ်းၵေႃႈမိူၼ်ၵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈၶီႇႁိူဝ်းသေ ၵႂႃႇလဵပ်ႈတူၺ်းႁိမ်းႁွမ်း ၵႂႃႇထၢႆႇႁၢင်ႈ ထၢႆႇႁၢင်ႈလႄႈ ၸိူင်ႉၼႆၼႆၵေႃႈ တေလႆႈပၼ်ငိုၼ်းယူႇ 35 ထိုင် 50 ၼႆႉၶႃႈ။ ၶႃႈၵေႃႈဢမ်ႇပေႃးတွင်းလီ သဵင်ႈၵႃႈၼႆႉ ႁဵတ်းၼႆၶႃႈၼေႃႈ။ ၵမ်းၼႆႉ ပေႃးႁဝ်းၶႃႈတေၶီႇႁိူဝ်းႁေ ၵႂႃႇၶိုၼ်ႈၾင်ႇ တီႈဢၼ်ၵူၼ်းယိပ်းၾႆးၼၼ်ႉ မၼ်းတေပဵၼ်ၵုၼ်ဢၼ်ၼိုင်ႈၶႃႈၼေႃႈ။ ပေႃးဝႃႈၵႂႃႇၶိုၼ်ႈၾင်ႇၼႆၵေႃႈ တေလႆႈပၼ်ၵႃႈၶၼ်ထႅင်ႈဢၼ်ၼိုင်ႈ ၸိူင်ႉၼႆၶႃႈ။ ႁေလႄႈ မၢင်ၵေႃႉသမ်ႉ ပိူၼ်ႈၶႂ်ႈၵႂႃႇၶီႇႁိူဝ်းမိၼ်ၶႃႈၼေႃႈ။ မၼ်းတေမီးႁိူဝ်းမိၼ်ႁႄႇလီႇၶွပ်ႉတႃႇ ပိူၼ်ႈၵေႃႈမီးဝႆႉပၼ်။ ဢၼ်ၼၼ်ႉသမ်ႉ ပိူၼ်ႈတေဢွၼ် ပၼ်ႇတူၺ်းတၢင်းႁၢင်ႈလီ ဝဵင်းလူင်ၼိဝ်းယွၵ်ႉၼႆၶႃႈဢေႃႈ။ တေႁၼ်ဝိဝ်းၼၼ်ႉၼႃႇၼေႃႈ ႁၼ်ဝိဝ်းယူႇၼိူဝ်ႁိူဝ်းမိၼ်ႁႄႇလီၶွပ်ႉတႃႇၵေႃႈတူၺ်းၼႆ မၢင်ၵေႃႉပိူၼ်ႈၵေႃႈၵႂႃႇၶီႇႁိူဝ်းမိၼ်ႁႄႇလီၶွပ်ႉတႃႇၼႆ ႁဵတ်းၸိူင်ႉၼႆၶႃႈ။ ၵႃႈၶၼ်မၼ်းၵေႃႈတေပႅၵ်ႇပိူင်ႈၵၼ်ၵႂႃႇ ပေႃးဝႃႈၵႂႃႇၶီႇႁိူဝ်းမိၼ်ႁႄႇလီၶွပ်ႉတႃႇတႄႉၵေႃႈ ၵႃႈၶၼ်မၼ်းၵေႃႈတေတိူဝ်းသုင်မႃးႁဵတ်းၼႆၼေႃႈ လၢႆလွႆႉယူႇႁဵတ်းၼႆဢေႃႈ ပီႈၼွင်ႉႁဝ်း ဢေႃႈၶႃႈ။ ၵမ်းၼႆႉၶႃႈ လႆႈမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈ။ ဢေႃႈၶႃႈ ၶႃႈၼႆႉၵေႃႈ ဢမ်ႇလႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ဢလူဝ်ႇ လၢႆဝၼ်းၼေႃႈၼႆႉ ယွၼ်းၼွမ်းၶႃႈၼႃႇ။ ဢၼ်ၼႆႉ ဢၢၼ်ႇတၢင်းႁၼ်ထိုင်တၢင်းယူႇထုပ်ႉၶႃႈၼႃႇ ပီႈၼွင်ႉႁဝ်းၶႃႈ။ ၽႂ်လႆႈတီႈ ၽႂ်လႆႈၾေႃးလူဝ်းတိတ်းတၢမ်းၶႃႈဝႆႉ တီႈတၢင်းယူႇထုပ်ႉၵေႃႈ ယွၼ်းမွၵ်ႇႁွၵ်ႈၵူႈၵေႃႉၶႃႈၼႃႇ မႃးၾေႃးလူဝ်းတိတ်းတၢမ်းၵၼ်လႆႈ။ ၶႂ်ႈဢုပ်ႇဢူဝ်းၸိူင်ႉႁိုဝ် တွင်ႈထၢမ်ၸိူင်ႉႁိုဝ် တွင်ႈထၢမ်မႃးလႆႈၶႃႈၼေႃႈ။ ယူႇတီႈလၢႆးၶႃႈၵေႃႈ တီႈလၢႆးၶႃႈၵေႃႈ မီးဢေႃႈ မွၵ်ႇၵွၼ်ႇ။ ဢေႃႈ ၸႂ်ႈၶႃႈႁႃႉ လီတႄႉယဝ်ႉၶႃႈ။ ယၢမ်ႈယိၼ်းယူႇၼႆၼေႃႈ ၵဵဝ်ႇၵပ်းလူၺ်ႈလွင်ႈဝဵင်းလိူဝ်ႇမၼ်းတလေးၼႆၶႃႈ။ ၼၼ်ႉယဝ်ႉၼေႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆ လဵပ်ႈႁဵၼ်းတူၺ်းၵေႃႈ မၢင်ပွၵ်ႈၵေႃႈ ဢမ်ႇလီဝူၼ်ႉၵေႃႈလီဝူၼ်ႉၼႃႇ ၸင်ႇဝႃႈၼၼ်ၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ တီႈလႆႈႁူႉလွင်ႈဝဵင်းလိူဝ်ႇ။ ဢေႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ။ ႁဝ်းတႄႉၵေႃႈ ၵိၼ်ၼိူဝ်ႉလၢႆလၢႆ ၽၵ်းၶဵဝ်ၵိၼ်ဢလူဝ်ႇ ၵႅမ်ႈၵႄႈလႃႇဢေႈ ၵိၼ်ပၼ်ၽၵ်းၶဵဝ်ၽွင်ႈ။ ဢေႃႈ ပေႃးၵႂႃႇၵိၼ်မူၵထၶႃႈ ပေႃးလၢတ်ႈလွင်ႈမူၵထၵေႃႈ ၶႂ်ႈၵိၼ်မိူၼ်ၵၼ်ၼၼ်ႉၼႆၶႃႈ ၵေႃႈဢမ်ႇလႆႈၵိၼ်ႁိုင်ၼႃႇယဝ်ႉၼႆၶႃႈၼေႃႈ။ ဢၼ် ဝႆႉႁေၵွၼ်ႇၶႃႈၼေႃႈ။ မႃးထႅင်ႈၶႃႈ ပီႈၸၢႆးယုၼ်ႉႁဝ်းၶႃႈၼေႃႈ တႅမ်ႈမႃး မွၵ်ႇၵွၼ်ႇၵေႃႈ ၵႄႈႁၢင်ႈလီ ၵူၼ်းထႆႇၵေႃႈႁၢင်ႈ ဢေႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ႁၢင်ႈလီတႄႉၶႃႈၼႃႇ တီႈမိူင်းၼႆႉ ဢလူဝ်ႇ မိူဝ်ႈတႄႇမၼ်း ၶႃႈၵေႃႈဢမ်ႇႁူႉၶႃႈၼေႃႈ ဝႃႈပိူၼ်ႈၽုၵ်ႇမွၵ်ႇၵွၼ်ႇႁႃႉ ဢမ်ႇၽုၵ်ႇၼႆ ပေႃးဝႃႈမႃးတူၺ်းၼႆ ဢလူဝ်ႇ မၼ်းႁၢင်ႈလီၼႃႇၶႃႈ။ မိူဝ်ႈလဵဝ်ၼႆႉ ပေႃးဝႃႈၵႂႃႇတၢင်းၼွၵ်ႈၶႃႈၼေႃႈ ၸွမ်းတႃႈၸွမ်းတၢင်းၼႆႉ မွၵ်ႇၵွၼ်ႇၵီႈ သမ်ႉပေႃးၶွင်ပေႃးၶၢဝ်ဢႃႇ သဵင်ၼႆႉ ၵူႈၵေႃႉ ၵျွင်းဝႃႈပိူၼ်ႈၽုၵ်ႇမွၵ်ႇၵွၼ်ႇၼႃႇ မၼ်းပဵၼ်မိူင်းၵတ်းၶႃႈလႄႈၼေႃႈ။ မွၵ်ႇၵွၼ်ႇၵေႃႈ ၵီႈလီၼႃႇ ႁၢင်ႈလီၼႃႇ ၼၼ်ႉယဝ်ႉၶႃႈ။ ထွမ်ႇပၼ်ႁႅင်းယူႇတႃႇသေႇၼႆၶႃႈ။ ဢဝ်မႃးတီႈမိူင်းရၶႅင်ႇ ဢေႃႈ ၸႂ်ႈၶႃႈ။ ၼၼ်ႉယဝ်ႉၶႃႈၼေႃႈ။ သိုၵ်းဢပိုၼ်း မႃးထႅင်ႈၶႃႈ ယူႇတီႈတၢင်ႉယၢၼ်းသေ ထွမ်ႇယူႇ ၾူၼ်ၵေႃႈတူၵ်း ဢေႃႈ ၸႂ်ႈၶႃႈ။ ဢၼ်ၼၼ်ႉဢေႃႈၶႃႈ ၾူၼ်ၵေႃႈလႆႈသတိၼေႃႈ မိူဝ်ႈလဵဝ် ၽေးသၽႃႇဝၼႆႉ မႃးထႅင်ႈၶႃႈၼေႃႈ။ မိူင်းႁဝ်း ၵဵဝ်ႇၵပ်းလူၺ်ႈလွင်ႈၵၢၼ် ၼၼ်ႉယဝ်ႉၶႃႈ။ ပေႃးမႃးတူၺ်းမိူင်းႁဝ်း တေႃႇထိုင်မိူဝ်ႈလဵဝ် မၼ်းၵေႃႈဢမ်ႇပႆႇၼိမ်သဝ်းၶႃႈၼေႃႈ။ မႂ်ႇသုင်ၶႃႈ ယူႇလႆႈၶႃႈ သေႁပ်ႉထွမ်ႇယူႇၼႆၶႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇယူႇတႃႇသေႇၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ သၢႆမွၵ်ႇႁွမ် ဝႃႈႁၢင်ႈလီယုမ်ႉၵႅမ်ႈ လွၵ်းလီႁၵ်ႉတႄႉၶႃႈ။ ဢေႃႈ ယိၼ်းၸူမ်းၶႃႈ။ ၶႃႈထွမ်ႇၸဵမ်မိူဝ်ႈပီ 2019 တေႃႇထိုင် 2025 ယဝ်ႉၶႃႈ။ မီးၽွၼ်းလီတႄႉ ဢေႃႈ ၸႂ်ႈႁႃႉ ဢေႃႈ ယိၼ်းၸူမ်းၼမ်ၼမ်ၶႃႈ တီႈပၼ်ဢဵၼ်ပၼ်ႁႅင်းမႃးၼႆၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်းၶႃႈ ႁပ်ႉထွမ်ႇၶႃႈယူႇတႃႇသေႇဢေႃႈၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈၼႃႈ ပီႈၼွင်ႉႁဝ်းၶႃႈ တီႈတိတ်းတၢမ်း ၾေႃးလူဝ်းဝႆႉ တီႈၶျႅၼ်ႇၼႄႇသုၼ်ႇတူဝ်ၶႃႈၼႆၶႃႈၼေႃႈ။ ဢမ်ႇဝႃႈၶႃႈတႄႉၵေႃႈ ယူႇဝၢၼ်ႈလႂ်မိူင်းလႂ်ၼႆ ႁဝ်းၶႃႈပီႈၼွင်ႉၵေႃႈ ယင်းတွင်ႈတၵ်ႉဢုပ်ႇဢူဝ်းၵၼ်လႆႈယူႇၼၼ်ႉၼႃႇၼေႃႈ။ ပဵၼ်လွင်ႈတီႈလီတႄႉတႄႉၶႃႈ။ မႃးထႅင်ႈၶႃႈ ၼႂ်းလေႃးၵႃႉၼႆႉ ဢၼ်တူၵ်းဢၼ်ပွမ် ပေႉမႃးၼမ် ၸႂ်ႈယဝ်ႉဝႃႈ မိူဝ်ႈလဵဝ် ၶႅၼ်းၼမ်မႃးၶႃႈၼေႃႈ။ သတိၵၼ်ၼမ်ၼမ်ၶႃႈၼႃႈ။ ယိၼ်းၸူမ်းလႆႈငိၼ်းၶၢဝ်ႇၶႃႈ ယိၼ်းၸူမ်းမိူၼ်ၵၼ်ၶႃႈ ႁႂ်ႈလွတ်ႈၽေးသေၵမ်းၼႆၼေႃႈ။ ၸၼ်ႉၸွမ်ပုတ်ႉထ မိူင်းတႆး ၽုၵ်ႇဝႆႉမွၵ်ႇၵွၼ်ႇၼမ်တႄႉတႄႉၶႃႈ။ ဢေႃႈ ၸႂ်ႈၶႃႈ ယိၼ်းၸူမ်းတီႈၽိူမ်ႉထႅမ်မႃးၶႃႈ။ မႃးထႅင်ႈၶႃႈၼေႃႈ ပီႈၸၢႆးၸၢႆး တွင်ႈတၵ်ႉမႃး ၽူႈယိင်းတူၺ်းႁၼ်ငိုၼ်းတႄႉ ၵိုင်ႇတၢၼ်းၺႃးလွၵ်ႇၸိူင်ႉၼႆယူႇယဝ်ႉၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ မိူဝ်ႈလဵဝ်ၼႆႉၶႃႈၼႃႈ တီႈၼႂ်းမၢင်ပိုၼ်ႉတီႈၶႃႈၵေႃႈၼေႃႈ ဢၼ်ၶေႉၶႅင်ႇၵၼ် လွင်ႈငိုၼ်းလွင်ႈတွင်း လွင်ႈဢုၵ်ႉၸႃႇပိၵ်ႉၸေး လွင်ႈၸႂ်ႉၸၢတ်ႈပၢၼ် မိူၼ်ၼင်ႇၵူၼ်းသထေးၼႆႉ ဢၼ်ၼႆႉၵေႃႈ ဢဝ်ၵႂႃႇမႃးလီၵူဝ်ၶႃႈၼႃႈ။ မၼ်းမိူၼ်ၸိူင်ႉၼင်ႇၶႅင်ႇၵၼ်ၼႃႈ။ မိူၼ်ၼင်ႇၽူႈယိင်းမၢင်ၵေႃႉၼႆႉၵေႃႈ တေလႆႈဝႃႈၸိူင်ႉႁိုဝ်ၶႃႈလႃႇ ႁၼ်လူဝ်ႇလႆႈၶျူဝ်းၸိူင်ႉၼၼ်ၸိူင်ႉၼႆ ႁဵတ်းၼႆၼေႃႈ။ မၼ်းၵေႃႈ မၢင်ပွၵ်ႈမၢင်လႂ်ၵေႃႈ ႁဵတ်းႁႂ်ႈႁူပ်ႉၺႃးလွင်ႈတၢင်းယၢပ်ႇၵႂႃႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ မႃးထႅင်ႈၶႃႈ ပီႈၸၢႆးၸၢႆး ဢူဝ်း ပီႈၸၢႆးၸၢႆး မီးလၢႆၵေႃႉ ၼၢင်းၸိူင်းလႅင်းမူဝ် ၸိုဝ်ႈပိၼ်ႇသဵင်တႆးမၼ်းတႄႉၵေႃႈ ဢေႃႈ ၸိုဝ်ႈႁွင်ႉဝႃႈ ၼၢင်းၸိူင်းလႅင်းမူဝ်ၼႆၶႃႈၼေႃႈ။ ဢေႃႈၶႃႈ မၼ်းတေတိူဝ်ႉၸႂ် ၸႂ်ၶႃႈ မၼ်းၼၢင်းၵေႃႈတိူဝ်ႉၸႂ်ၶႃႈ။ မိူဝ်ႈလဵဝ်ၼႆႉ ဢၼ်ပိူၼ်ႈပၼ်ႁႅင်းမၼ်းၵေႃႈမီးၶႃႈၼေႃႈ ဢၼ်ပိူၼ်ႈသႄႉၼႄးမၼ်းၵေႃႈမီးတင်းၼမ် ၸိူင်ႉၼႆၶႃႈၼႃႈ။ မႂ်ႇသုင်ၶႃႈ ႁႂ်ႈလွတ်ႈၽေးသေၵမ်းၼႆၶႃႈ။ မႃးထႅင်ႈၶႃႈ ၸိူၵ်ႈတူၺ်းယၢမ်ႈတူၺ်းၸိူင်းမၼ်းၼၢင်းယူႇၶႃႈ လႅင်းမူဝ်ၶႃႈ ဢေႃႈ ၸိုဝ်ႈၽၢႆႇတႆး ဢေႃႈ ဝႃႈၼၼ်ၼေႃႈ ၸိုဝ်ႈႁွင်ႉဝႃႈလႅင်းမူဝ်ၼႆၼေႃႈ။ မၼ်းၼၢင်းၵေႃႈ ၼၼ်ႉၼႃႇ မၢင်ၵေႃႉပိူၼ်ႈၵေႃႈဝႃႈ ယင်းလီၼၼ်ႉၼႃႇၼေႃႈ မၼ်းၼၢင်းဢွၵ်ႇမႃးလၢတ်ႈၸိူင်ႉၼႆ မၼ်းတေၸၢင်ႈႁဵတ်းႁႂ်ႈၵူၼ်းတင်းၼမ်လႆႈၾၢင်ႉႁဵတ်းၼႆၼႃႇ။ ဢၼ်ၽူႈၸၢႆးၵေႃႉၼၼ်ႉၵေႃႈ ဢလူၺ် မၼ်းမေႃႁဵတ်းၼႃႇၶႃႈၼေႃႈ မၼ်းၸႂ်ႉလွၵ်းလၢႆးလႅၼ်ၼႆၶႃႈၼႃႇ။ မိူၼ်ၼင်ႇဢၼ်ၵိၼ်လဝ်ႈၵိၼ်ႁၢင်ႈၸိူင်ႉၼႆၵေႃႈ တဝ်ႈမၼ်းတႄႉၵေႃႈ ပဵၼ်တသိၵ်ႈဢၼ် မိၵ်ႈမၢႆဢၼ်လီမၼ်းၸိူင်ႉၼႆ ၵူၺ်းၼႃႇဝႃႈ တၢင်းၼႂ်းပဵၼ်ၼမ်ႉလဝ်ႈယူဝ်းယူဝ်း ၸိူင်ႉၼႆၵေႃႈမီးၼႆၶႃႈဝႃႈၼႃႇ။ ဢလူဝ်း မၼ်းၸၢင်ႈဝႃႈႁိုဝ်ဢဝ်ၶႃႈၼေႃႈ။ မႂ်ႇသုင်ၶႃႈ တေၶတ်းၸႂ်ႁဵတ်းၵၢၼ်ၵႂႃႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈသၢဝ်ႁဝ်းၶႃႈ တၢင်းမူႇၸေႊၶႃႈၼေႃႈ။ ၶႂ်ႈဝႃႈၽေးၾႆးၶႃႈယဝ်ႉ သမ်ႉဝႃႈၽေးသိုၵ်း ၽေးၾႆးၼၼ်ႉၼေႃႈ။ မိူဝ်ႈလဵဝ် ၽေးသၽႃႇဝၵေႃႈ ၵူဝ်ၵေႃႈၶႂ်ႈလီၵူဝ်ၼေႃႈ။ ၵမ်းဝႃႈလွႆၾႆးတႅၵ်ႇဝႃႈ ၵမ်းဝႃႈလိၼ်ယွတ်ႇလိၼ်လူမ်ႇဝႃႈ ႁဵတ်းၼႆလူင်တိၵ်းတိၵ်းၼေႃႈ။ ၽႅၼ်ႇလိၼ်ၵေႃႈ တိုၵ်ႉဝႃႈယူႇပဵၼ်တီႈပဵၼ်တွၼ်ႈပဵၼ်ၵမ်း ႁဵတ်းၸိူင်ႉၼႆၶႃႈၼႃႇ။ မႃးထႅင်ႈၶႃႈၼေႃႈ ဢၼ်ဝႃႈပႃၽိုၼ်ႉတူဝ်ၶိင်းၼႆႉၵေႃႈ ယၢမ်ႈငိၼ်း တေပဵၼ်လႆႈၼေႃႈ။ မႃးထႅင်ႈၶႃႈ ပီႈၸၢႆးၵျေႃႇတႆးႁဝ်းတႄႉၵေႃႈ လွင်ႈၽႅၼ်ႇလိၼ်ဝႆၼႆႉတႄႉ ပဵၼ်ယွၼ်ႉၵူၼ်းႁဝ်းဢွၼ်ၵၼ်ၶုတ်းၼမ်ႉ ဢဝ်ဝႆႉၸီႉၼမ်ၼၼ်ႉယဝ်ႉၼႆၼေႃႈ။ ဢေႃႈၶႃႈ ၼၼ်ႉၼေႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆ ၵူၼ်းႁဝ်းၵေႃႈ ယႃႉသၽႃႇဝၼမ်ႁႅင်းၶႃႈၼေႃႈ။ မႃးထႅင်ႈၶႃႈ တႃၵႂၢႆး ဢိတ်ႇဢွႆႈ ဢေႃႈ ၸႂ်ႈႁႃႉ။ ဢေႃႈၶႃႈ မႃးထႅင်ႈ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇၼႆၶႃႈၼေႃႈ။ မိူင်းဢၼ်ၵူၼ်းၸႂ်ၼမ်လိူဝ်သေပိူၼ်ႈသုတ်း ၼႂ်းလုမ်ႈၾႃႉမၢႆၼိုင်ႈ သမ်ႉဝႃႈပဵၼ်မိူင်းထႆးၼႆလူင်ၼႆႉၼႃႇ။ တေဝႃႈႁိုဝ်ၼၼ်ႉ ပီႈၼွင်ႉႁဝ်းၶႃႈ ပီႈၼွင်ႉတႆးႁဝ်းၵေႃႈ ယူႇမိူင်းထႆးၼမ်ၼႃႇၶႃႈလူးၼေႃႈ။ ပီႈၼွင်ႉတႆးႁဝ်းၶႃႈ ၸွင်ႇၸႂ်ၼမ်ၵၼ်ၶႃႈႁႃႉၼႆၼေႃႈ ၸႂ်လၢတ်ႈပၼ်ၽွင်ႈၼႆၼေႃႈ။ မိူင်းထႆးဢမ်ႇငၢႆႈၶႃႈလူးၼႆႉ ယူႇဝႆႉမၢႆၼိုင်ႈၵမ်းလဵဝ်။ ၼၼ်ႉၼေႃႈဝႃႈ ႁဵတ်းႁိုဝ်ႁဵတ်းႁႃၵေႃႈဢမ်ႇႁူႉၼေႃႈ ပဵၼ်မၢႆၼိုင်ႈၵမ်းလဵဝ်။ ႁဵတ်းသင်ၼႆၶႃႈ ၶႃႈလဵပ်ႈႁဵၼ်းတူၺ်းၶႃႈၼႃႇ မိူၼ်ၸိူင်ႉၼင်ႇ မၢင်မိူင်း မၢင်မိူင်းၼႆႉ ပိူၼ်ႈဢဝ်ၽူဝ်ဢဝ်မေးၵၼ်ၼႆၵေႃႈ ပိူၼ်ႈဢဝ်ၵၼ်ၵေႃႈ ပိူၼ်ႈဢဝ်ပဵၼ်တၢင်းၵၢၼ်ၶႃႈၼႃႇ ၸွမ်းၼင်ႇပၵ်းပိူင်မၢႆမီႈဝႆႉႁဵတ်းၼႆ ယဝ်ႉၵေႃႈ ပိူၼ်ႈလႃႈလီႈ ဢုပ်ႇလဵၼ်ႈၵဝ်းလႅၼ် ၸွင်ႇၸိုင်လူင်ၵႂႃႇ ႁဵတ်းၸိူင်ႉၼႆၼႃႇ မၼ်းယူႇတီႈၾိင်ႈသိင်ႇဝႅတ်ႉလွမ်ႉ ဢၼ်ဝႃႈၼႆယူႇၼေႃႈ။ မႃးထႅင်ႈၶႃႈ မိူင်းတႆးၸွင်ႇၵူၼ်းမႃးၼမ် တီႈမိူင်းတႆးတႄႉ ဢမ်ႇပႆႇႁၼ်ၶၢဝ်ႇငၢဝ်းၶႃႈၼႃႇ လွင်ႈပေႃႈႁိူၼ်းၽွင်းၶၢဝ်းသွၼ်းၼမ်ၼႆႉ ပေႃးဝႃႈမႃးတူၺ်းၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ တီႈမိူင်းႁဝ်းၼႆႉ မၼ်းလႆႈၾၢင်ႉယူႇလၢႆမဵဝ်း ပေႃးဝႃႈမိူဝ်းယဝ်ႉ တႃႇတေမႃးၶိုၼ်းၵေႃႈ ၵမ်းဝႃႈလူဝ်ႇလႆႈမီးသမၢတ်ႉၵၢတ်ႉ ဝႃႈလူဝ်ႇလႆႈႁဵတ်းဢၼ်ၼၼ်ႉဢၼ်ၼႆႉဝႃႈ မဵဝ်းၶႂ်ႈၼမ်ဝႆႉၼေႃႈ မိူင်းႁဝ်းၼႆႉၵေႃႈ ယဝ်ႉၵေႃႈ ဝၼ်းၼိုင်ႈလႄႈဝၼ်းၼိုင်ႈၵေႃႈ သမ်ႉမိူၼ်ၵၼ် ၸိူင်ႉၼႆၼႃႇ။ ယူႇၼမ်ႉၸၢင်ႈ သႂ်ႇထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ Snow Queen ၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ လႆႈၸႂ်ၶႃႈ။ ဢေႃႈ လႆႈၸႂ်ၶၢဝ်းတၢင်းသိပ်းသွင်ပၼ်းၼႃးၼေႃႈ။ ယိၼ်းၸူမ်းတီႈလႆႈၸႂ်ၶႃႈ။ ၶႃႈၵေႃႈ ၶၢဝ်းတၢင်းသိပ်းသွင်ပၼ်းၼႃးၼႆႉ တေၶတ်းၸႂ်ဢဝ်မႃးတၢင်ႇပၼ်ထႅင်ႈၶႃႈၼႃႇ ၵႂႃႇလၢႆတီႈယူႇၶႃႈ။ မႃးထႅင်ႈၶႃႈ တႃႇတေလႆႈၽူႈယိင်းလဝ်းလဝ်း ႁဝ်းၵေႃႈလူဝ်ႇလႆႈႁဵတ်းသထေးပွမ်ယူႇ။ ၼေႃႈ ဢၼ်ၽူႈၸၢႆးၵေႃႉၼၼ်ႉၼႃႇ ဢၼ်ၼႆႉတၢင်းႁၼ်ထိုင်သုၼ်ႇတူဝ်ၶႃႈၵူၺ်းၼႃႇ မၼ်းၵေႃႈၶႅၼ်ႇတႄႉၼႃႇ။ ႁဵတ်းႁႂ်ႈၼၢင်းယိင်းလဝ်းလဝ်း ပဵၼ်ထိုင်ၼၢင်းၸိုင် သမ်ႉပေႃးယုမ်ႇယမ်မၼ်းၼႃႇၼႆႉ ဢမ်ႇငၢႆႈၼေႃႈ။ သွၼ်ဝႃႈလၢႆးလႅၼ်မၼ်းၼႆႉ ဢမ်ႇငၢႆႈတႄႉၼႃႇၶႃႈ။ ၶႃႈၶုၵ်းၸႂ်လႆႈၸိုင် ဢၢႆႈၸွၵ်ႇၸၢင်ႇပႅတ်ႉ ဢၼ်ဝႃႈၼၼ်ႉၼႃႇ ဢၼ်ၼၼ်ႉၵေႃႈ မေႃလႅၼ်ၼႃႇတႄႉ ဢလူဝ်း လႅၼ်ၶႅၼ်ႇတႄႉၼေႃႈ။ မႃးထႅင်ႈၶႃႈ ၶႅမ်ႉတႄႉ ပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ပီႈၼွင်ႉၶႃႈ တွင်ႈတၵ်ႉမႃး သဵင်ဢမ်ႇၸႅင်ႈလီၼႆၼေႃႈ။ မိူဝ်ႈဝႃးလၢတ်ႈလွင်ႈသိုၵ်းဢမေႇရိၵၢၼ်ႇၼၼ်ႉ သဵင်သမ်ႉဢမ်ႇၸႅင်ႈၼႆၶႃႈၼႃႇ။ မၢင်ပွၵ်ႈမၢင်လႂ် မၼ်းၵေႃႈသမ်ႉပဵၼ်ၼၼ်ၼႃႇ။ မၢင်ပွၵ်ႈၼႆႉ ၶႃႈၶျႅၵ်ႉသဵင်ၵူႈဝၼ်းၶႃႈၼႃႇ ဢမ်ႇမီးပၼ်ႁႃသင်။ ဝၼ်းလႂ်တီႈဝႃႈ ဢမ်ႇလႆႈၶျႅၵ်ႉဢိၼ်းၼႆၵေႃႈ ပဵၼ်ၵမ်းလဵဝ်ၶႃႈၼေႃႈ။ ဢလူဝ်း မၢင်ပွၵ်ႈၼႆႉ သမ်ႉပေႃးဢမ်ႇႁူႉလႄႈဝႃႈ ၸိူင်ႉႁိုဝ်ယဝ်ႉၼႆၶႃႈၼေႃႈ။ ယိၼ်းၸူမ်းတီႈလၢတ်ႈပၼ်မႃးၶႃႈ ပီႈၼွင်ႉႁဝ်းၶႃႈ။ မႃးထႅင်ႈၶႃႈၼေႃႈ ပီႈၸၢႆးၸွမ်ထၢမ်မႃးဝႃႈ ယိပ်းဝႂ်သင်ၶၢမ်ႈမိူင်းၶႃႈ ဝႂ်ထႆးႁႃႉ ၽၢတ်ႉသပွတ်ႉမိူင်းႁဝ်းၼႆၶႃႈဝႃႈ။ တႃႇတေၵႂႃႇမိူင်းၶႄႇၼႆႉ ပီႈၼွင်ႉၶႃႈ ၸႂ်ႉၽၢတ်ႉသပွတ်ႉမိူင်းထႆးၵေႃႈလႆႈ ၽၢတ်ႉသပွတ်ႉမိူင်းႁဝ်းၵေႃႈလႆႈၶႃႈ။ ပေႃးဝႃႈပဵၼ်ၽၢတ်ႉသပွတ်ႉမိူင်းထႆး မိူဝ်ႈလဵဝ်ၼႆႉ ၵႂႃႇမိူင်းၶႄႇ ဢမ်ႇလူဝ်ႇယွၼ်းဝီႇသႃႇယဝ်ႉၶႃႈၼေႃႈ။ ပိူၼ်ႈမီးဝႆႉပၼ်ၾရီးဝီႇသႃႇ ၸိူင်ႉၼႆၶႃႈ။ ပေႃးဝႃႈ ပီႈၼွင်ႉႁဝ်းၶႃႈ ယူႇမိူင်းႁဝ်းၶႃႈၼေႃႈ ဢဝ်ၽၢတ်ႉသပွတ်ႉမိူင်းႁဝ်းသေၵႂႃႇၼႆ ဝၼ်းၼၼ်ႉၶႃႈ လႆႈငိၼ်းဝႃႈ ၶၢဝ်းသွၼ်းၼမ်ႉၼႆႉ ၶဝ်ႈသိပ်းသွင်ပၼ်းၼႃး ဢမ်ႇလူဝ်ႇယွၼ်းဝီႇသႃႇ ႁဵတ်းၼႆၶႃႈၼႆႉၼႃႇ။ ဢၼ်ၼႆႉတႄႉၵေႃႈ ၶႃႈလႆႈငိၼ်းၶၢဝ်ႇဝွင်ႈဝႅင်ႈၸိူင်ႉၼႆၶႃႈၼေႃႈ ပိူၼ်ႈယွၼ်ႇယၢၼ်ပၼ်ၼႆၶႃႈဝႃႈ လၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ၶႃႈဢမ်ႇပေႃးတွင်းလီၶႃႈၼေႃႈ။ ၸွင်ႇၸိူင်ႉၼင်ႇဝႃႈ ဢမ်ႇၸႂ်ႈၶၢဝ်းသွၼ်းၼမ်ႉလႄႈ ပိူၼ်ႈဢမ်ႇယွၼ်ႇယၢၼ်ပၼ်ၼႆတႄႉၵေႃႈ ပေႃးဝႃႈလုၵ်ႉမိူင်းႁဝ်းၵႂႃႇတႄႉ တေလႆႈယွၼ်းဝီႇသႃႇၼၼ်ႉၼႃႇၼေႃႈ ၵွပ်ႈပိူဝ်ႈဝႃႈမၼ်းမီးၾရီးဝီႇသႃႇလႄႈ ၸိူင်ႉၼႆၶႃႈ။ ယွၼ်းဝီႇသႃႇ ဢဝ်မႃး မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ ထုၵ်ႇလီဢဝ်ႁဵတ်းပဵၼ်တွၼ်ႈသွၼ်တႄႉ ၸႂ်ႈယဝ်ႉၶႃႈ ဢၼ်ၼႆႉ ပီႈၼွင်ႉႁဝ်းၶႃႈၵေႃႈ ပၼ်တၢင်းႁၼ်ထိုင်မႃး ဢၼ်လွင်ႈဝႃႈ သိုၵ်းဢမေႇရိၵၢၼ်ႇ ၸွင်ႇသုၵ်ႉယုင်ႈၵၢၼ်မိူင်းၼႆၼၼ်ႉၶႃႈၼႃႇၼေႃႈ။ ၼၼ်ႉၼေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း ဝၢၼ်ႈမိူင်းဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉၼေႃႈ ပိူၼ်ႈႁဵတ်းဢၼ်လႂ်ဢၼ်ၼၼ်ႉၼေႃႈ ယဝ်ႉၵေႃႈ ပိူၼ်ႈလူင်ႉလႅၼ်ႇတႄႉတႄႉၶႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးဝႃႈပဵၼ်ၸဝ်ႈၼႃႈတီႈၾၢႆႇမေႃၼႆလႄႈၼေႃႈ ပိူၼ်ႈၵေႃႈၶႅၼ်ႇၾၢႆႇၼၼ်ႉတႄႉတႄႉၶႃႈ။ ပိူၼ်ႈႁဵတ်းလွင်ႈသိုၵ်းၼႆၵေႃႈ ပိူၼ်ႈၵေႃႈတူၺ်းၶႃႈလႄႈ ပဵၼ်မၢႆၼိုင်ႈၶွင်လူၵ်ႈ ဢမ်ႇၸႂ်ႈၶႃႈ။ ဢၼ်ၼႆႉၵေႃႈပဵၼ်တွၼ်ႈသွၼ်ၶႃႈၼေႃႈ ႁဝ်းႁဵတ်းသင် ႁဝ်းလူဝ်ႇႁဵတ်းဢၼ်လႂ်ဢၼ်ၼၼ်ႉ တႄႉတႄႉဝႃႈဝႃႈၼၼ်ႉၼႃႇၼေႃႈ။ ယဝ်ႉၵေႃႈ မၼ်းလူဝ်ႇလႆႈႁူႉၼႃႈတီႈပုၼ်ႈၽွၼ်းတူဝ်ၸဝ်ႈၵဝ်ႇ တႅၵ်ႇတႅၵ်ႇလႅင်းလႅင်း ႁဵတ်းၼႆၼေႃႈ။ ပေႃးႁဵတ်းၼႆၼႆ ၼႃႈၵၢၼ်မၼ်းၵေႃႈတေၶိုၼ်ႈၶႃႈၼေႃႈ။ မၢင်ၵေႃႉၼႆႉ ဢၼ်ၼႆႉၵေႃႈတေႁဵတ်း ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၼႃႇ မၢင်ၵေႃႉၼႆႉ ၵူၼ်းၵေႃႉလဵဝ်ၵူၺ်း ဢဝ်တၼ်းႁဵင်းပဵၼ်လၢႆဢၼ်ၼႆ။ ပေႃးပဵၼ်ၼၼ်ၼႆ မၼ်းတေလႆႈဝႃႈၸိူင်ႉႁိုဝ် မၼ်းၸၢင်ႈၾူဝ်းၵတ်ႉ မၼ်းၸၢင်ႈပၵ်းၸႂ်ဢၼ်လႂ်ဢၼ်ၼိုင်ႈၼေႃႈ။ ပေႃးဝႃႈမၼ်းၸၢင်ႈပၵ်းၸႂ်ဢၼ်လႂ်ဢၼ်ၼိုင်ႈၼႆ ဢၼ်လႂ်ၵေႃႈဢမ်ႇႁူႉတႄႉတႄႉၼႆ။ ပေႃးလၢတ်ႈသိုဝ်ႈသိုဝ်ႈမႃးၵေႃႈ ၸွင်ႇမႅၼ်ႈၶႃႈ ဢၼ်ၼႆႉၵေႃႈႁူႉဢိတ်း ဢၼ်ၼႆႉၵေႃႈႁူႉဢိတ်းၼႆ မၼ်းၵေႃႈတေႁဵတ်းႁႂ်ႈဢမ်ႇထိုင်တီႈတႄႉတႄႉႁႃႉ ႁဵတ်းၼႆၼၼ်ႉၼႃႇၼေႃႈ။ ၶႃႈ ယိၼ်းၸူမ်းၶႃႈ ဢၼ်ၼႆႉၵေႃႈလႆႈႁၼ်မႅၼ်ႈႁႂ်ႈၵေႃႈဢဝ်မႃးသျႄးၼႄၵၼ်ၶႃႈၼေႃႈ။ မႃးထႅင်ႈၶႃႈ တွၼ်ႈပၼ်ၼိုင်ႈဢၼ်ၶႃႈ ပႂ်ႉပၼ်ႁႅင်းယူႇ ပီႈၸၢႆးၸဝ်ႈ ၶႂ်ႈၶူဝ်ၼႃႇၶႃႈၼႃႇၶႃႈ မႃးတူၺ်းၶလိပ်ႉၶႃႈၼႃႇၶႃႈ ၶႂ်ႈၶူဝ်ၼႃႇၶႃႈ ဝႃႈၶႃႈတေသိုဝ်ႉမႃးတွၼ်ႈၽူႈပၼ်ၼႆႉ ဢူၺ်း သိုဝ်ႉမႃးသီႇႁႃႈဢၼ် ဢၼ်တီႈသိပ်းသွင်ပၼ်းၼႃးၼၼ်ႉၶႃႈၼႃႇ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ ဝႃႈထႅင်ႈၶႃႈ ယိၼ်းၸူမ်းၼမ်ၼမ်ၶႃႈ တီႈမႃးပၼ်ၾၢင်ႉၼႆႉၶႃႈ ဝႃႈ ဢေႃႈၶႃႈ ယိၼ်းလီၶႃႈ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၼႆၼေႃႈ။ ႁပ်ႉထွမ်ႇပၼ်ႁႅင်းလီယူႇ မိူဝ်ႈဝႃးၼႆႉ ယွၼ်းၼွမ်းဢိၼ်ႇၶႃႈၼေႃႈ သဵင်တွၼ်ႈၼိုင်ႈ မၼ်းၸႅင်ႈလႅင်းၼႆၶႃႈ။ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၼႆၶႃႈ။ မိူင်းႁဝ်းၼႆႉၼႆၼေႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလွင်ႈလိူၼ်ၶႃႈၼေႃႈ။ ဝၼ်းထီႉ 13 ၼႆႉ လိူၼ်တေမႃးၸမ်လုၵ်ႈလုမ်ႈၾႃႉၵူၼ်းႁဝ်းၼႆၶႃႈဝႃႈ ပေႃးဝႃႈၾူၼ်တူၵ်းတႄႉ ပႂ်ႉတူၺ်းၶႃႈလႄႈၼေႃႈ။ ပီႈၸၢႆး ယီႈၸၢႆးၼႆၶႃႈ ယိၼ်းလီတွၼ်ႈႁပ်ႉ သိပ်းသွင်ပၼ်းၼႃးၼႆၶႃႈၼေႃႈ ၸႂ်ႈၶႃႈ။ မိူင်းသိပ်းသွင်ပၼ်းၼႃး ယိၼ်းလီႁပ်ႉတွၼ်ႈၼႆၼေႃႈ ၸႂ်ႈၶႃႈ။ တႅမ်ႈမႃးလိၵ်ႈၶႄႇၼႆၶႃႈၼႃႇ။ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈၼႃႇ။ ၶႃႈႁဝ်းၼႆႉၵေႃႈ မီးတၢင်းသိူဝ်းၸႂ်တႄႉတႄႉၶႃႈ တီႈလႆႈႁွတ်ႈၽႅဝ်တီႈသိပ်းသွင်ပၼ်းၼႃး လီၵျေႃႇၼႃႇၶႃႈၼႃႇ။ သိပ်းသွင်ပၼ်းၼႃးၼႆႉ သၽႃႇဝၵေႃႈႁၢင်ႈလီ ဝၢၼ်ႈမိူင်းၵေႃႈၶိုၼ်ႈယႂ်ႇ ယဝ်ႉၵေႃႈၸိုၼ်ႈပၢင်ႇမူတ်းသႂ်ၼႃႇ တၢင်းၵိၼ်တၢင်းယမ်ႉၵေႃႈဝၢၼ် ဢလူၺ်း ၸိူၵ်ႈတၢင်းၵိၼ် ၶႃႈၵႂႃႇၵိၼ် ဢၼ်ၼႆႉဢႃႇ ပိင်ႈယၢင်ႈတီႈ ၼိူဝ်ႉယၢင်ႈ ၽၵ်းယၢင်ႈ တီႈဢၼ်ၼႆႉဢႃႇ ႁိမ်းၶူဝ်ၵဵင်းႁူင်ၼၼ်ႉၼႃႇ ပိူၼ်ႈႁွင်ႉၶူဝ်သင်ၶႃႈၼၼ်ႉ တီႈမၼ်းပိူၼ်ႈႁွင်ႉၵၢတ်ႇၵၢင်ၶမ်ႈၶႃႈ။ ပိူၼ်ႈတေၶၢႆၶူဝ်း ၶၢႆတၢင်းၵိၼ်တၢင်းယမ်ႉ ၶၢႆၼမ်ႉပၼ်ႇၼႆႉ ဢလူၺ်း မၼ်းလီၵျေႃႇၼႃႇၼေႃႈ။ တၢင်းၵိၼ်တၢင်းယမ်ႉၵေႃႈ လိူင်ႇတႄႉတႄႉၶႃႈ။ ၵိုင်ႇပိူၼ်ႈပေႃး ဢႃႇ ယၢင်ႇၵေႃႈ ၽိဝ်ၼိူဝ်ႉၽိဝ်ၼင်ပိူၼ်ႈႁၢင်ႈလီၼႆ ၶူဝ်းတိုၼ်း ပိူၼ်ႈႁွင်ႉဝႃႈၸိူင်ႉႁိုဝ် ၾိင်ႈၾႃႉရႃႇသီႇၵေႃႈၶႅမ်ႉ တၢင်းၵိၼ်တၢင်းယမ်ႉၵေႃႈ မၼ်းၵုမ်ႇထူၼ်ႈၶႃႈၼေႃႈ။ ဝၢၼ်ႈမိူင်းၵေႃႈ ၵတ်းၸိုၼ်ႈယဵၼ်ၸႂ်ၶႃႈ။ ၵေႃႈယိၼ်းလီယိၼ်းၸူမ်းၶႃႈ။ သေလႄႈ ၸိူၵ်ႈပႃးတီႈႁိမ်းၾင်ႇၶွင်ၼၼ်ႉ ပိူၼ်ႈႁဵတ်းဝႆႉပိုၼ်ႉတီႈၵႂၢင်ႈၵႂၢင်ႈၶႃႈၼေႃႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်း ၵႂႃႇဢႅဝ်ႇၵႂႃႇပႆ ၵႂႃႇဢွၵ်ႇဢဵၼ်ဢွၵ်ႇႁႅင်း ၽွင်းၵၢင်ၶမ်ႈၼႆႉ ဢလူဝ်း မၼ်းႁၢင်ႈလီၼႃႇၶႃႈ။ ပေႃးဝႃႈၵႂႃႇယဝ်ႉၼႆ ပိူၼ်ႈၵေႃႈတေတႅမ်ႈလိၵ်ႈဝႆႉၼေႃႈ ဝႃႈ ၼိုင်ႈဝၼ်းသူတေလႆႈလုမ်းလႃးတူၺ်းထိုင်တူဝ်သူ ၸိူင်ႉႁိုဝ်တေလႆႈပႆၵႃႈ သင်ၸိူင်ႉႁိုဝ်ၼႆ မၼ်းပွင်ႇဝႃႈ လူင်ပွင်ၸိုင်ႈၶႃႈၼေႃႈ ၽူႈယႂ်ႇၵူၼ်းလူင် ပိူၼ်ႈၼႆႉၵေႃႈ ၶပ်းၶိုင်ပၼ်လွင်ႈယူႇငၢႆႈလူမ်ၸႂ် တွၼ်ႈတႃႇၵူၼ်းမိူင်းတႄႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၸူမ်းၸွမ်းၶႃႈၼႃႇ ၸူမ်းၸွမ်းပီႈၼွင်ႉႁဝ်းၶႃႈၼႆႉၶႃႈဢေႃႈ။ မႃးထႅင်ႈၶႃႈ ပီႈၸၢႆးႁဝ်း တႅမ်ႈမႃးတီႈႁဝ်းတႄႉ တေဢမ်ႇမီးၾူၼ်လူင် လူမ်းလူင် မၢၵ်ႇႁဵပ်းလူင်သေပွၵ်ႈဝႃႈ မၼ်းဢမ်ႇယၢမ်ႈမီးတီႈႁဝ်း ၸႂ်ႈႁႃႉ ပေႃးဢမ်ႇမီးၵေႃႈလီယဝ်ႉၶႃႈၼႃႇ ယိၼ်းၸူမ်းၸွမ်းၶႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ ၽႂ်လႆႈတီႈဢမ်ႇၺႃးၽေးၵေႃႈ သွၼ်ဢၵုသူဝ်ႇၵၢမ်ႇလီၼႃႇယဝ်ႉၶႃႈၼႃႇ။ မိူဝ်ႈပီၵၢႆၼႆႉ ၶႃႈၺႃးတဵမ်တဵမ်ဢႃႈ ၽေးသၽႃႇဝၼႆႉ ဢၼ်ၼႆႉပဵၼ်ၽွင်းဢွၵ်ႇတၢင်းဢႃႈ ဢလူဝ်း ၵူဝ်ပေႉၸႂ် ႁပ်ႉထွမ်ႇယူႇၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းသူးပၼ် ႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ် ယဝ်ႉၵေႃႈ ႁႂ်ႈလွတ်ႈၽေးၵၼ်သေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။